မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ သွင်ၵေႃႉၽူဝ်မေး ဢၼ်ယူႇၼႂ်းသူၼ်ယၢင်ရႃႇပႃႇတီႈၼိုင်ႈ ဢၼ်မီးႁိမ်းသဵၼ်ႈတၢင်းလူင် တႃႈၶီႈလဵၵ်း ၵဵင်းတုင်ၼၼ်ႉ ၽိတ်းမေႃးၵၼ် ၵေႃႉပဵၼ်ၽူဝ် ၺႃးတႅင်းတၢႆထင်တီႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2023 ယၢမ်းၵၢင်ၶိုၼ်း 11 မူင်း သွင်ၵေႃႉၽူဝ်မေး ၵူၼ်းမိူင်းမၢၼ်ႈတူင်ႇပဵင်း ဢၼ်မႃးႁဵတ်းၵၢၼ်ၼႂ်းသူၼ်ယၢင်ရႃႇပႃႇၼၼ်ႉ ၽိတ်းမေႃးပေႃႉႁႅမ်ၵၼ်သေ ၵေႃႉပဵၼ်မေး တႅင်းၺႃးၽူဝ်တၢႆထင်တီႈ။ ၽူႈၶဝ်ႈၸုမ်းၸွႆႈတူင်ႇဝူင်းၵူၼ်းသူၺ်ႇမၢၵ်ႇယၢင် လၢတ်ႈတီႈၽူႈတွႆႇႁွၵ်ႈဝႃႈ ၶႃၽူဝ်မေးၽိတ်းၵၼ် ယွၼ်ႉသင်တႄႉဢမ်ႇႁူႉ။ ၵေႃႉပဵၼ်ၽူဝ် လမ်းထုပ်ႉမေး၊ မေးမၼ်းၵေႃႈ လႆႈသင်ႇဝႃႈၼၼ်သေ လၢၵ်ႈဢဝ်မိတ်ႈၼႂ်းသိုင်ႇၾႆးၼၼ်ႉ ငႃႈသႂ်ႇ။ ၽူဝ်မၼ်းၵေႃႈဢမ်ႇၵိုတ်း လႅၼ်ႈၶဝ်ႈႁႃတိၵ်းတိၵ်းလႄႈ ၸင်ႇၺႃးမိတ်ႈတႅင်းသႂ်ႇတီႈၼႃႈဢူၵ်းၾၢႆႇသၢႆႉမၼ်းၼၼ်ႉ လိူတ်ႈတူၵ်းၼမ်ပူၼ်ႉတီႈသေ ၸင်ႇလူႉတၢႆၵမ်းလဵဝ်ၼႆဢေႃႈ ဝႃႈၼႆ။ ၵေႃႉဢၼ်ၺႃးတႅင်းတၢႆၼႆႉ ဢႃႇယု 30 ပၢႆ။ သွင်ၶႃၽူဝ်မေး လုၵ်ႉမိူင်းမၢၼ်ႈတူင်ႇပဵင်း မႃးၵိၼ်ၸၢင်ႈပႂ်ႉသူၼ်ယၢင် တီႈၸႄႈဝဵင်းတႃႈၶီႈလဵၵ်းၼႆႉ ပႆႇႁိုင်။ ၽူႈၶဝ်ႈၸုမ်းၸွႆႈတူင်ႇဝူင်းၵူၼ်းသူၺ်ႇမၢၵ်ႇယၢင် လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈတႃႈၶီႈလဵၵ်းၼႆႉ လွင်ႈၽူဝ်တႅင်းမေး မေးတႅင်းၽူဝ် ၽိတ်းမေႃးပေႃႉထုပ်ႉၵၼ် ၸိူဝ်းၼႆႉၵႆႉမီး၊ လွင်ႈပိုတ်းယိုဝ်းၵၼ်တၢႆၵေႃႈၵႆႉမီး၊ ၵူၼ်းဢၼ်လုၵ်ႉတၢင်ႇတီႈသီႇလႅၼ်မႃးယူႇၵေႃႈ မီးၼမ်ၼႃႇလႄႈ ဢမ်ႇႁူႉၽႂ်ပဵၼ်ၽႂ်၊ ၽႂ်ၶႂ်ႈႁဵတ်းသင်ၵေႃႈ ႁဵတ်းႁွတ်ႈလူင်းၵႂႃႇတိၵ်းတိၵ်းယဝ်ႉ ဝႃႈၼႆ။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ တၢင်ႇတီႈတၢင်ႇဝဵင်း ႁႃၵိၼ်လဵင်ႉတွင်ႉယၢပ်ႇ ပၢႆးမၢၵ်ႈမီးတူၵ်းသေတႃႉ တီႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးတႄႉ ၵၢၼ်တေႃႇၵၢၼ်လွင်းၼမ်၊ ယႃႈမဝ်းၵမ်ၵေႃႈ သိုဝ်ႉငၢႆႈၶၢႆထုၵ်ႇ၊ ၵူၼ်းၵိုၼ်းငိုၼ်းၶွၼ်ႇ၊ လွင်ႈလၵ်ႉၸၵ်ႉၶုတ်ႈ မီးၵူႈဝၼ်း၊ လွင်ႈၵေႃႇၵၢၼ်ႁၢႆႉၵေႃႈ မီးၵူႈဝၼ်း၊ ဢမ်ႇမီးလွင်ႈႁူမ်ႇလူမ်ႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 10 ပီ 2023 ၼႆႉၵေႃႈ ၵေႃႉပဵၼ်ၽူဝ် မဝ်းယႃႈသေ ၽိတ်းမေႃးပၢတ်ႇၶေႃးမေးတၢႆယဝ်ႉ ဢဝ်ၵႂႃႇပႅတ်ႈတူၵ်းၼမ်ႉ ႁဵတ်းႁႂ်ႈၵူၼ်းဝၢၼ်ႈယုပ်ႈၽၢၼ်ၵူဝ်ႁႄ။ ၶႃႈပဵၼ်ၸၢႆးသႅင်ယွတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။